မႂ်ႇသုင်ၶႃႈ။ ၶလိပ်ႉဝီႇတီႇဢူဝ်ႇ ၶလိပ်ႉၼႆႉၼႃႇ တေပဵၼ်လၢႆးတွႆႇၵႂၢမ်းတႆးၶႃႈၼႃႇ ၶွပ်ႉဝိူဝ်ႇၼေႃႈ ႁဝ်းဝႃႈ ၶွပ်ႉဝိူဝ်ႇ တႄႉၵေႃႈ လၢႆးတွႆႇ တူၼ်ႈႁႅင်ႈမီးႁူမ်ႈၶႃႈၼႃႇ။ ၵႂၢမ်းၸၢႆးၸိူင်းႁၢၼ်ၶႃႈၼႃႇ။ ပီပွင်းၵေႃႈ မီးမွၵ်ႈႁိမ်း 20 ပီၶႃႈယဝ်ႉၼႃႇ။ ၶႃႈၵေႃႈ ဢမ်ႇတွင်းၼႆ ၶႃႈဢွၵ်ႇဢၢႆႇတီႇယႃႇ တွႆႇဝႆႉၼႃႇ။ ယဝ်ႉၵေႃႈ လီပဵၼ်ၵႂၢမ်းၶူၺ်ႇ သၢဝ်သၢမ်ၸဵင်ႇၶမ်းၶႃႈၼႃႇ။ သၢဝ်သၢမ်ၸဵင်ႇၶမ်းၼၼ်ႉ ၶႃႈတွႆႇဝႆႉၼႆလႄႈ မီးလၢႆၵေႃႉၼႃႇ။ ပၢႆးမွၼ်းတႆးႁဝ်း ယွၼ်းႁႂ်ႈၼႄပၼ် လွင်ႈ ၶွပ်ႉဝိူဝ်ႇၼႃႇ လၢႆးႁႆႇ ပဵၼ်ၸိူင်ႉႁႆႇတီႈလႂ်လၢႆလၢႆၼႆလႄႈ မိူဝ်ႈၼႆႉ လိူၵ်ႈလိူၵ်ႈၵေႃႈ ၶႃႈသမ်ႉ ႁဵတ်းၵၢၼ်ၼႆလႄႈ ႁဝ်းၵေႃႈမႃးၼႄ ၶွပ်ႉဝိူဝ်ႇၵၼ်ၼၼ်ႉၼႃႇ။ ၽွင်းၵၼ်ၼႃႇ ႁဝ်းမႃးတူၺ်းၵမ်းပွတ်းၵမ်းလဵဝ်ၼႃႇ လၢႆးၵမ်းပွတ်းဝႃႈ ၶႃႈလႆႈတွႆႇဝႆႉၸိူင်ႉႁိုဝ်ၼႃႇ။ ၵူႈပွၵ်ႈတႄႉၵေႃႈ ပဵၼ်မူၼ်ႉထဵပ်ႈၵၼ်ၼႃႇ သင်ဝႃႈ ၵီးမိူဝ်ႈလဵဝ် သင် ပၢႆးမွၼ်းႁဝ်း ၵွပ်ႉပီႇၸွမ်းၼႆ မၼ်းတေမီးပၼ်ႁႃလွင်ႈၵီးၼႃႇ ႁဵတ်းမႃႇသတႃႇၵီးၼေႃႈ သဵင်မၼ်း ၵူႈပွၵ်ႈတႄႉ ပဵၼ်မူၼ်ႉထဵပ်ႈၼႆၼႃႇ။ ႁဝ်းမႃးတူၺ်းၶႃႈ ပဵၼ်ၸိူင်ႉႁိုဝ်ၼႆ ႁဝ်းမႃးတူၺ်းၶႃႈ။ ၼႃႇ ၼႆႉတႄႉၼႃႇ ၼႆႉတႄႉ ႁဝ်းဝႃႈပဵၼ် ဢိၼ်ႇထရူဝ်ႇၼႃႇ။ ဢိၼ်ႇထရူဝ်ႇ မၼ်းႁႆႇၸိူင်ႉႁိုဝ်ၼႆ ၶႃႈတေၼႄမႃးလွႆးလွႆးၼႃႇ တီႈၼႆႈၶႃႈၼႃႇ။ တီႈၼႆႈ ဢီးၼႃႇ တီႈၼႆႈ ဢီး ပွႆႇလူင်း။ ပွၵ်ႈထီႉသွင်။ ၼႃႇ ႁဝ်းမႃးၼႄၵၼ် ၵမ်းပွတ်းပွတ်းၵၼ်ၼႃႇ။ ဢၼ်ၼႆႉတေပဵၼ် ဢိၼ်ႇထရူဝ်ႇၼႃႇ ဢိၼ်ႇထရူဝ်ႇ။ ဢၼ်ၼႆႉၵေႃႈ ႁဝ်းၶိုၼ်းတူၺ်းၵေႃႈ ၵႅၵ်ႉၵၼ်ၼႃႇ။ ၵူႈ ၼႃႇ ႁဝ်းမႃးၼႄတီႈ သႅၵ်ႉၵႅၼ်ႇ တီႈၼႆႈၼႃႇ။ သႅၵ်ႉၵႅၼ်ႇၼႆႉ ပဵၼ်ယၢင်ႇၼႆ ႁဝ်းမႃးတူၺ်း။ ဢၼ်တၢင်းၼႃႈတီႈ ပၢႆးၼိုင်ႈၼႆႉၼႃႇ ထိုင် ၵူႈပွၵ်ႈၼႆႉ ဢဝ် သီႇၶွၼ်ႇသိူဝ်ႇၼႃႇ သီႇၶွၼ်ႇသိူဝ်ႇ ႁဵတ်းၵႂႃႇ သီႇၶွၼ်ႇသိူဝ်ႇၼႆႉ မၼ်း ပေႃးႁဝ်းႁဵတ်းမီႇတီႇၼႆႉ ႁဵတ်းသီႇၶွၼ်ႇသိူဝ်ႇၼႆႉၵေႃႈ မၼ်းလုၵ်ႉတီႈ သီႇၶွၼ်ႇသိူဝ်ႇၼႆႉ ၸႃႇမႃးႁဵတ်းပဵၼ်ႁွင်ႈဢတ်း ၸႃႇ ၵူႈပွၵ်ႈၼႆႉ မၼ်းဢတ်းပဵၼ်မီႇတီႇၼႃႇ ဢတ်းပဵၼ်မီႇတီႇ ဝဵပ်ႉတႄႉၵေႃႈ ဢတ်းဢမ်ႇလႆႈၼႃႇ။ ၼႆႉၶႃႈဢဝ်ၵွၵ်ႉ i3 ႁဵတ်းၼႃႇ 16 လႅင်းၼႃႇ 16 လႅင်းႁဵတ်းဢေႇ ယဝ်ႉၵေႃႈ ဝိူပ်ႉဝၼ်းၼႆႉ ပဵၼ်ပီႇယႃႇၼူဝ်ႇၼႃႇ ပဵၼ်ပီႇယႃႇၼူဝ်ႇ မူဝ်ႇတႅၼ်ႇၼႆႉ ပဵၼ် i3 ၼႃႇ i3 ၶႃႈၼႃႇ။ မိူဝ်ႈ ယဝ်ႉၵေႃႈ ၶႃႈႁဵတ်းသီႇၶွၼ်ႇသိူဝ်ႇၼႃႇ သီႇၶွၼ်ႇသိူဝ်ႇ ယဝ်ႉၵေႃႈ တွႆႇလႆႈတွႆႇၵေႃႉလဵဝ်ၼႃႇ။ ယဝ်ႉၵေႃႈ ႁဝ်းမႃးတူၺ်းတီႈ သႅၵ်ႉၵႅၼ်ႇလိတ်ႉ တီႈၼႆႈၼႃႇ မိူဝ်ႈၵႆႈၶႃႈတွႆႇၵၼ်ၼႆႉ ပဵၼ်မီးတီႈလၢႆလၢႆၼႃႇ မႃးတူၺ်းၶႃႈ။ ၼႆႉၼႃႇ လၢႆလၢႆ ၸၢၵ်ႈၵႂႃႇၸိူင်ႉၼႆၼႃႇ သလၢႆႉၸိူင်ႉၼႆ ၼႆႉၶႃႈ ၼႆႉၼႃႇ ၼႆႉၵေႃႈ သလၢႆႉမႃး ၼႆႉပဵၼ်တူဝ်ၼႆႉ ၼႃႇ ၼႆႉပဵၼ်တူဝ်ၼႆႉၼႃႇ။ ၼႆႉ ၼႆႉ ၼႃႇ ပတ်းမိုဝ်းၸိူင်ႉၼႆၼႃႇ။ ၼႆႉၵေႃႈ ၵႂၢမ်းတီႈၶႃႈတွႆႇဝႆႉၸိူင်ႉၼႆၼႃႇ ႁဝ်းဝႃႈ မၼ်း ထိုင်မိူဝ်ႈလဵဝ်ၼႃႇ ထိုင်မိူဝ်ႈလဵဝ်ၵေႃႈ သင်ၶႃႈတွႆႇၶိုၼ်းၼႆ လႆႈၵႅင်ႉၼႃႇ ၵႂၢမ်းၸိူင်ႉၼႆ။ သင်ႁဝ်းႁဵတ်းၵႂၢမ်းၼႃႇ ၼႆႉၶႂ်ႈၽၢၵ်ႇထိုင်ပၢႆးမွၼ်းႁဝ်းၼေႃႈ ႁဵတ်းႁႂ်ႈမၼ်း မီးလွင်ႈႁူႉလွင်ႈႁၼ် လွင်ႈ ပိင်ႇၺႃႇႁဝ်းဝႃႈတႄႉၼႃႇ။ မိူၼ်ၸိူင်ႉၼႆၼႆႉၵေႃႈ ပေႃးမႃးတွႆႇၶိုၼ်းပွၵ်ႈလႂ် မၼ်းၵေႃႈဢမ်ႇယူႇၼႃႇ။ တႄႇၵူႈပွၵ်ႈတႄႉၵေႃႈ လွင်ႈၸၢၵ်ႈ လွင်ႈၶိူင်ႈသဵင်တႄႉၵေႃႈ ႁဝ်းၵေႃႈဢမ်ႇဝႃႈၼႃႇ။ ၵူႈပွၵ်ႈတႄႉၵေႃႈ ပဵၼ်မူၼ်ႉထဵပ်ႈၼႃႇ ဢၼ်ၼႆႉၵေႃႈၼႃႇ။ ႁဝ်းမႃးတူၺ်း မိူဝ်ႈၵႆႈထိုင်ၼႆႉၼႃႇ ထိုင်ၼႆႉ ၼႃႇ။ တူၺ်းလွႆးလွႆးၵႂႃႇၵေႃႈလႆႈၶႃႈၼႃႈ။ ဢူဝ်ႇၶေႇၼႃႈ ထႅင်ႈၵမ်းၵေႃႈလႆႈၶႃႈ။ ဢူဝ်ႇၶေႇ။ ဢၼ်ၼႃႈ ဢၼ်သဵင်မိူဝ်ႈၵႆႈၼႆႉ ပဵၼ်သဵင်ၸိူင်ႉၼႆၼႃႈ။ ၼႃႈ သဵင်တူဝ်ၼႆႉၼႃႈ ၼႆႉသဵင်တူဝ်ၼႆႉ ၼႆႉလူဝ်ႇလႆႈပၢႆႇၼႃႈ ၼႆႉလူဝ်ႇလႆႈၵၢင်ႉ ၸိူင်ႉၼႆၼႆႉ ႁဝ်းဝႃႈ လူဝ်ႇၽိုၵ်းၼႃႈ လူဝ်ႇၽိုၵ်း ၸိူင်ႉၼႆ မၼ်းပဵၼ်သၵေးလၢႆလၢႆၼႃႈ မၼ်းၵေႃႈပႃးပိင်ႇၺႃႇၼႃႈ ၸိူင်ႉၼႆၼႃႈ။ သင်ပၢႆးမွၼ်းႁဝ်းၼႆႉၵေႃႈ မၼ်း ပေႃးႁႂ်ႈယူဝ်းယူဝ်းၵူၺ်းတေႃႈ မၼ်းၵေႃႈဢမ်ႇလႆႈၽိုၵ်းၼႃႈ မၼ်းၸိူင်ႉၼႆၼႆႉၵေႃႈ သႂ်ႇဝႆႉသၵေး မၼ်းၵေႃႈလီႁႆႈၼႃႈ ၵႂၢမ်းၸိူင်ႉၼႆ။ မိူၼ်ၸိူင်ႉၼႆၼႃႈ ၸိူင်ႉၼႆ ႁႆႈၸိူင်ႉၼႆ။ ႁႆႈၸိူင်ႉၼႆ တီႈၼႆႈၼႃႈ ၸိူင်ႉၼႆၼႃႈ။ ပေႃးႁဝ်းဢမ်ႇႁႆႈႁိုင်ၼႆၵေႃႈ တေႃႈၶႃႈၼႃႈ ႁႆႈ 20 30 ပီ ဢၼ်တၢင်းမႃး ႁႆႈၶိုၼ်းမိူဝ်ႈလဵဝ်ၵေႃႈ မၼ်းလူဝ်ႇလႆႈၵႅင်ႉၼႃႈ။ ၶႂ်ႈဝႃႈ ဢၼ်ႁဝ်းႁဵတ်းဝႆႉမိူဝ်ႈတၢင်းၼႆႉၵေႃႈ ႁဝ်းႁဵတ်းၵႂၢမ်းသင်ၵေႃႈယဝ်ႉၼႃႈ ႁဝ်းႁဵတ်းႁႂ်ႈမၼ်းလီၼႃႈ ၶိင်ႇလႂ်ၶိင်ႇၼၼ်ႉၼႃႈ။ ၸိူင်ႉၼႆ မၼ်းၵေႃႈဢဝ် ၾီးလိင်း ႁႂ်ႈ ၼႂ်းၸၼ်သလၢႆႉ ၸိူင်ႉၼႆၵေႃႈ မီးတီႈ ၾီးလိင်း ၶွင်ႁဝ်း ဢၼ်ၼႆႉ မီးတီႈႁဝ်းၶႃႈၼႃႈ လီသႂ်ႇၵေႃႈလႆႈၼႃႈ ၸိူင်ႉၼႆၵေႃႈ ၼႆႉၼႃႈ။ သွင်ၸိူင်ႉ မၼ်းပဵၼ်တူဝ်ၼႆႉၼႃႈ။ ၵူႈပွၵ်ႈတႄႉၵေႃႈ ႁဝ်းၸႂ်ႉ ဢႅပ်ႉၾႅၵ်ႉၼႆႉ ပဵၼ်ၵွၵ်ႉၼႃႈ ၵွၵ်ႉ ပဵၼ်ၶွင်ၵွၵ်ႉၼႃႈ။ ၵူႈပွၵ်ႈတႄႉ ၶႃႈၸႂ်ႉၵွၵ်ႉမူတ်းၼႃႈ ၵွၵ်ႉ။ သဵင်မၼ်းၵေႃႈ ႁဝ်းဝႃႈၸႂ်ႉ ဝေႃႇလုမ်ႇသလၢႆႉၼႃႈ ဝေႃႇလုမ်ႇသလၢႆႉ ႁႂ်ႈလူင်းၵႂႃႇ ႁႂ်ႈပွႆႇၶိုၼ်ႈမႃး ၼႂ်းသဵင်တေဢွၵ်ႇ တိတ်း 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 ၼႆႉ သဵင်ၸိူင်ႉၼႆၼႃႈ။ ၸိူင်ႉၼႆၼႃႈ။ ၸိူင်ႉၼႆၵေႃႈ လႆႈၵျၢင်ႉၼႃႈ ၸိူင်ႉၼႆ။ ၸိူင်ႉၼႆ ၸိူင်ႉၼႆ။ ဢူဝ်ႇၶေႇ။ ၼႃႈ။ ၸိူင်ႉၼႆၼႃႈ ႁဝ်းဝႃႈ ဢီးသၢႆ ၸိူင်ႉၼႆၼႃႈ ပႃးပိင်ႇၺႃႇမူတ်းၼႃႈ။ ၸိူင်ႉၼႆ လႄႈၵေႃႈ ႁဝ်းသၼ်ႇသၢႆၼႃႈ။ မႃးထိုင် သူဝ်ႇလူဝ်ႇၼႃႈ ၵမ်းၼႆႉ ႁဝ်းမႃးထွမ်ႇတူၺ်း သူဝ်ႇလူဝ်ႇၶႃႈ။ သူဝ်ႇရီႇ မႃးမႂ်ႇ။ ၸိူင်ႉၼႆၼႃႈ ႁဝ်းမႃးတူၺ်း သူဝ်ႇလူဝ်ႇၼႃႈ ႁႂ်ႈၸိူင်ႉၼႆ။ ၸိူင်ႉၼႆ လႆႈပၢႆႇၼႃႈ။ ပဵၼ်ဢၼ်ၼႆႉၶႃႈ။ ၶိုၼ်း။ ဢဝ်ၸိူင်ႉၼႆၼႆႉ မႃးတီႈၼႆႈမႃး ထိုင်တီႈလႂ် ထိုင်မိူဝ်ႈၵႆႈ။ ၼႆႉၼႃႇ တူဝ်ၼႆႉၵေႃႈၶိုၼ်း မိူၼ်တၢင်းၼႃႈၼႆႉၼႃႇ ၸိူင်ႉၼႆ ၼႆႉၵေႃႈမိူၼ်တၢင်းၼႃႈၼႃႇ။ မိူၼ်တၢင်းၼႃႈၼႃႇ တၢင်းၼႃႈၼႃႇ။ ၼၼ်ႉၵေႃႈ ဢိၼ်ႇထရူဝ်ႇ တၢင်းလင်ၼႃႇ ဢိၼ်ႇထရူဝ်ႇ တၢင်းလင်။ ၼႃႇ ၼႆႉတႄႉ ႁဝ်းဝႃႈ ၶွပ်ႉဝိူဝ်ႇ ပဵၼ်ပွတ်းၼႃႇ မီးလၢႆမိၼိတ်ႉဢဝ်ၼႃႇ 10 မိၼိတ်ႉၵေႃႈ ဢမ်ႇႁၢႆႉၼႃႇ ဝၢင်းဝႃႈ တေပဵၼ်ၽွၼ်းလီၼႃႇ ဢၼ်ၸိူဝ်း ဢၼ်ႁဝ်းဝႃႈ ပၢႆးမွၼ်းၼေႃႈ ႁဝ်းဝႃႈ ပၢႆးမွၼ်း ဢၼ်ၵျိူၵ်ႈႁႆႈၼႃႇ ၸိူဝ်းၼႆႉၼႆၵေႃႈ ၶလိပ်ႉတွၼ်ႈၼႆႉၼႆၵေႃႈ ယႃႇလိုမ်းၵူတ်း သပ်ႉသၶရၢႆႉၼႃႇ သပ်ႉသၶရၢႆႉ ၼႂ်းၶျွင်ႈယူႇထုပ်ႉ ယႃႇတိတ်းတၢမ်းၼႃႇ။